မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ တင်းသဵင်ႈယူႇၶႃႈဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ ၽႂ်ထူပ်းႁၼ်တူဝ်ၼၢင်းသႃႇလူႇ ဢၼ်လွၵ်ႇလႅၼ်ၵိၼ်ငိုၼ်း တေမွပ်ႈသူးပၼ် 1000 သႅၼ် ဢၼ်ဝႃႈၼၼ်ႉၶႃႈဢေႃႈ။ ၼၢင်းသႃႇလူႇ ယူႇဝၢၼ်ႈႁူဝ်ၽၢႆ ပွၵ်ႉမၢႆ 6 ၸႄႈဝဵင်းလၢႆးၶႃႈ ယူႇတီႈမိူင်းတႆးပွတ်းၸၢၼ်း လႆႈလႅၼ်ဢဝ်ငိုၼ်းၸဝ်ႈသူၼ်ၸဝ်ႈၼႃးၶဝ် တီႈဝဵင်းလၢႆးၶႃႈ။ လိူဝ်သေၼၼ်ႉဢမ်ႇၵႃး ၸွမ်ၸႄႈဝဵင်းပၢင်လူင်ၵေႃႈ ၺႃးမၼ်းၼၢင်းလႅၼ်ၵႂႃႇငိုၼ်း သႅၼ်ႁွမ်မၼ်း ဢမ်ႇယွမ်း 90000 သႅၼ် ဢမ်ႇၼၼ် 9000 လၢၼ်ႉ ၼႆၶႃႈဢေႃႈ။ ၵူၼ်းဢၼ်ၺႃးလႅၼ်ၵေႃႉၼိုင်ႈလၢတ်ႈၼႄတီႈသိုဝ်ႇၶၢဝ်ႇဝႃႈ မိူဝ်ႈဢွၼ်တၢင်းမၼ်းၼၢင်းၼႆႉ ပဵၼ်ၵူၼ်းႁေႃႈလူတ်ႉတၢင်ႇၶွင်ၵိၼ်ယမ်ႉ တၢင်းဝဵင်းလၢႆးၶႃႈၼႆႉ တီႈဢွၼ်ၵၼ်ႁွင်ႉဝႃႈ လူတ်ႉတိတ်းတိတ်း ၼႆၼၼ်ႉၶႃႈၼႃႇၼေႃႈ။ မၼ်းၼၢင်းပဵၼ်ၵူၼ်းၸႃႇတိ ဝၢၼ်ႈသၢင်း ၸႄႈဝဵင်းလၢႆးၶႃႈ ၶၢႆႉမႃးယူႇတီႈၼႂ်းပွၵ်ႉမၢႆ 6 ၶႃႈဢေႃႈ။ မၼ်းတေလႆႈႁဵတ်းၵၢၼ်ၵႃႉၶၢႆၶဵဝ် ႁဵတ်းပွႆးၸႃး ႁပ်ႉသိုဝ်ႉၶူဝ်း ၼႂ်းသူၼ်ၼႂ်းၼႃး လႆႈမွၵ်ႈ 3 ပီယဝ်ႉၼႆၶႃႈ။ ၽႂ်ၵေႃႈႁိုဝ်တေထၢင်ႇၶႃႈလႃႇ ဝႃႈမၼ်းတေႁဵတ်းၼႆတေႃႇႁဝ်းၵႂႃႇ။ မၼ်းၵေႃႈၵႃႉၵႃႉၶၢႆၶၢႆမႃးလႆႈလၢႆပီယဝ်ႉလႄႈ ၵၢၼ်ႉယုမ်ႇၸႂ်မၼ်းၼႆၶႃႈဢေႃႈ။ လႆႈႁူႉဝႃႈ မၼ်းၼၢင်းႁပ်ႉသိုဝ်ႉၶူဝ်းသူၼ် မိူၼ်ၼင်ႇ ၶဝ်ႈၶႄႇ ၶဝ်ႈၵၢပ်ႇ ၽၵ်းမီႇ ၸိူဝ်းၼႆႉသေ တေပႆပၼ်ၵႃႈမၼ်း တီႈၸဝ်ႈသူၼ်ၸဝ်ႈၼႃးၶဝ်။ ထႅင်ႈၽၢႆႇၼိုင်ႈၵေႃႈ ၸဝ်ႈၵူၼ်းၵႃႉၶၢႆမၼ်း ဢၼ်ႁပ်ႉသိုဝ်ႉပၼ်ၶူဝ်းမၼ်းၼၼ်ႉၵေႃႈ ဢဝ်ငိုၼ်းပိူၼ်ႈဝႆႉသေ ၶူဝ်းသူၼ်ၵေႃႈ ဢမ်ႇထိုင်ၼႂ်းမိုဝ်းပိူၼ်ႈသေ လၵ်ႉပၢႆႈပႅတ်ႈ ဝႃႈၸိူင်ႉၼင်ႇၼႆၶႃႈ။ ၸဝ်ႈၵူၼ်းၵႃႉတီႈလၢႆးၶႃႈၵေႃႉၼိုင်ႈလၢတ်ႈဝႃႈ မိူဝ်ႈတႄႇမၼ်း ႁဝ်းၶႃႈၵေႃႈ ဢမ်ႇထၢင်ႇတေပဵၼ်ၼႆၶႃႈ။ ယွၼ်ႉဝႃႈႁဝ်းၶိၼ်းၵၼ် တေႁွင်ႉထူပ်းၵၼ် လွင်ႈၼႃႈၵၼ် ႁဝ်းပေႃးဝႃႈလိူၼ် 7 ၼႆႉၼႆၶႃႈဢေႃႈ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 29 4 လိူၼ် ပီ 2025 ၼၼ်ႉသမ်ႉ ၼၢင်းသႃႇလူႇၼႆႉ တေႁၢင်ႈႁႅၼ်းၶူဝ်းမၼ်းသႂ်ႇၼိူဝ်ၵႃးသေ ႁေႃႈၵႃးၵႂႃႇတၢင်းဝဵင်းလွႆလႅမ် ၵႂႃႇႁပ်ႉလုၵ်ႈၸၢႆးမၼ်း ဢၼ်သူင်ႇၶိုၼ်ႈႁဵၼ်းဝႆႉတီႈၼၼ်ႈ။ ဢူၺ်းၵေႃႉလုၵ်ႈၸၢႆးမၼ်းၵေႃႈ သမ်ႉထူဝ်းမႃးလၢတ်ႈၼႄဝႃႈ ၵူၼ်းတီႈႁိူၼ်းၶဝ်ဝႃႈ ပႃႈသႃႇလူႇ တၢင်ႇတိုၵ်းၶူဝ်းမႃးတင်းၼမ်သေ ႁပ်ႉလုၵ်ႈမၼ်းဢွၵ်ႇၵႂႃႇယဝ်ႉၼႆလႄႈ ၸင်ႇဢွၼ်ၵၼ်တူင်ႉတိုၼ်ႇတူၵ်းၸႂ်သေ မိူဝ်းႁႃတီႈႁိူၼ်းမၼ်းၼၢင်း။ လႆႈႁူႉဝႃႈမၼ်းပၢႆႈၵႂႃႇယဝ်ႉၼႆ ႁဝ်းၶႃႈၵေႃႈၸွမ်းၶႂ်ႈတၢင်းၼင်မၼ်းယူႇ။ ၵႃးဢၼ်မၼ်းႁေႃႈၵႂႃႇၼၼ်ႉ တေပဵၼ်ၵႃးဝီႇၵူဝ်ႇသီမူၼ်ႇ ၵႂႃႇၶၢႆဝႆႉတီႈဝဵင်းၼမ်ႉၸၢင်။ တူဝ်မၼ်းတႄႉ ဢမ်ႇတၼ်းလမ်းၶိုတ်း။ မိူဝ်ႈလဵဝ်လႆႈႁူႉဝႃႈ ၶဝ်ၵႂႃႇမီးၼႂ်းမိူင်းထႆးယဝ်ႉ။ ငိၼ်းဝႃႈမၼ်းၼၢင်းသိုဝ်ႉႁိူၼ်းဝႆႉ တီႈႁိူၼ်းတီႈၼႂ်းၵဵင်းမႆႇလင်ၼိုင်ႈ တီႈၵုင်းထဵပ်ႈလင်ၼိုင်ႈၼႆၶႃႈဢေႃႈ။ ၶိုၼ်းသိုပ်ႇလၢတ်ႈထႅင်ႈဝႃႈ ၸိူဝ်းႁဝ်းဢၼ်လႆႈသုမ်းငိုၼ်းၵႂႃႇၼၼ်ႉ ၶႂ်ႈလႆႈငိုၼ်းၵႃႈႁိုဝ်လႆႈၶႂ်ႈယွႆႈႁဝ်းၶိုၼ်း။ ၸဝ်ႈသူၼ်ၸဝ်ႈၼႃးၶဝ်ၵေႃႈ ပိူၼ်ႈဢမ်ႇမီးငိုၼ်းလႄႈ ပိူၼ်ႈၸင်ႇႁဵတ်းၵၢၼ်ၼႆႉသေ ႁႃငိုၼ်းလဵင်ႉတွင်ႉ လဵင်ႉၼႃႈႁိူၼ်းၽႂ်မၼ်း။ မၼ်းသမ်ႉဢမ်ႇပၼ်ၵႃႈမၼ်း ပိူၼ်ႈသမ်ႉတေဢဝ်ငိုၼ်းတီႈလႂ်သေ တေဢႃႇလၢင်းတႃႇႁဵတ်းၵၢၼ်ႁႃၵိၼ်လဵင်ႉတွင်ႉထႅင်ႈယဝ်ႉလႃႇ။ မိူဝ်ႈလႆႈႁူႉဝႃႈမၼ်းပၢႆႈၵႂႃႇယဝ်ႉၼၼ်ႉ ဢွၼ်ၵၼ်မိူဝ်းႁႃတီႈႁိူၼ်းမၼ်း လႆႈႁၼ်မၼ်းသိုဝ်ႉဝႆႉ ၵႃးထႆလူင်သွင်လမ်း ၵႃးၶီႇသွင်လမ်း ၸိူဝ်ႉၶဝ်ႈၶႄႇ မႄႈဢေႃးၸႃႇ ၽုၼ်ႇထၢတ်ႈလႄႈ မူဢၼ်မၼ်းသိုဝ်ႉဝႆႉၼၼ်ႉၵေႃႈ မီးတင်းၼမ်တင်းလၢႆ။ မူတႄႉၶၢႆပၼ်ပိူၼ်ႈယဝ်ႉ ၸဝ်ႈၵူၼ်းသိုဝ်ႉမၼ်းၵေႃႈ မႃးတၢင်ႇၵႂႃႇမူတ်းယဝ်ႉ။ ႁဝ်းၶႃႈလႆႈသုမ်းၸွမ်းၼႆႉ ဢမ်ႇဢေႇၶႃႈ။ ၶႃႈၼႆႉသုမ်းၵႂႃႇ 2000 သႅၼ်ပၢႆဢေႃႈ။ ၵမ်ႈၽွင်ႈသုမ်းႁူဝ်ပၢၵ်ႇသႅၼ် ပေႃးပဵၼ်လူမ်း လႆႈၶိုၼ်ႈႁူင်းယႃလူးၵွၼ်ႇၶႃႈ။ ၵမ်ႈၽွင်ႈၵေႃႈ လႆႈႁွင်ႇဝႆႉငိုၼ်းလုၵ်ႈလၢၼ် ၵႂႃႇႁဵတ်းၵၢၼ်မိူင်းထႆးသေ သူင်ႇမႃးၼၼ်ႉ ဢဝ်ႁဵတ်းသူၼ်။ မိူဝ်ႈလႆႈႁူႉဝႃႈ သုမ်းၵႂႃႇၸွမ်းၼၢင်းသႃႇလူႇယဝ်ႉၼႆ ၼမ်ႉတႃၼႆႉ လႆလူင်းပေႃးဢမ်ႇၸၢင်ႈဝႃႈႁိုဝ်ယဝ်ႉၶႃႈ ဝႃႈၼင်ႇၼႆ။ ငိုၼ်းဢၼ်လႆႈႁူႉသဵၼ်ႈသၢႆမၢႆ လႆႈလူႉသုမ်းၵႂႃႇၸွမ်းၼၼ်ႉ တေမီးယူႇသႅၼ်ပွင်မၼ်း 70000 သႅၼ်။ ပေႃးတေႁူမ်ႈပႃးၵူၼ်းဝၢၼ်ႈ ဢၼ်ဢမ်ႇပႆႇႁူႉၸွမ်းသဵၼ်ႈသၢႆမၢႆၼၼ်ႉထႅင်ႈၼႆ တေမီးမွၵ်ႈသႅၼ်ပွင် 20000 ပၢႆ တင်းသဵင်ႈတေမီးသႅၼ်ပွင် 90000 သႅၼ် ဢမ်ႇၼၼ် 9000 လၢၼ်ႉၼႆၶႃႈဢေႃႈ။ ၸဝ်ႈၵူၼ်းၵႃႉထႅင်ႈၵေႃႉၼိုင်ႈလၢတ်ႈဝႃႈ သင်ဝႃႈၽူႈလႂ်ထူပ်းႁၼ်ၼၢင်းသႃႇလူႇၼႆ တေပၼ်ငိုၼ်းသူး 1000 သႅၼ်ၼႆၶႃႈဢေႃႈ။